ပဵၼ်သင်ၼၼ်ႉ ၸဵပ်းဢႃႈ။ ၸႂ်ႈ မႂ်းတူၺ်းၵေႃႈ ၽၼ်းယႃႈၼႆႉ။ ဢလူဝ်း ၶႂ်ႈၼမ်ၶႃႈတႄႉလႃႇမႃး။ ဢမ်ႇၶိတ်းတူၺ်းယဝ်ႉလႃႇ။ တူၺ်းဢႃႈ ၼႆႉလႃႇ။ ၵေႃႈဝူၼ်ႉဝႃႈ မီးပွင်ႇၼိူဝ်မႃးၵႃႈၼႃႇ။ မၼ်းႁူးၵႃႈၼၼ်ႉၸႃႉ။ မၼ်း ဝႃႈဢၼ်ပိူၼ်ႈမီးႁူး ပိူၼ်ႈၸဝ်ႈမၼ်းတေဢွၵ်ႇၼႆ တႄႉဝႃႈၼႆ ႁၢင်ႈဢွၵ်ႇ။ ယဝ်ႉၼႃႇ။ ယဝ်ႉ။ ဢူဝ်ႈ ၼၼ်ႉၵေႃႈမီး။ ဢလူဝ်း ယင်းပဵၼ်ၶႂ်ႈၼမ်ၼႆတႄႉၵႃႈၼႆမႃး။ ဢလူဝ်း ပွင်ႇ။ ဢူဝ်ႈ ၼႂ်းၵၢင်ၼၼ်ႉတႄႉ မီးဢၼ်ၼၼ်ႉ ပိူၼ်ႈမီးႁူးဝႆႉၼၼ်ႉ။ မီးယူႇလႄႈ မီးလႄႈ တႄႉ တႄႉ မီးၼမ်။ ပႄႇသီႇႁႃႈဝႃႈႁႃႈဝႃႈ ဝၢင်းပေႃးႁႃဝႆႉ ပႄႇသီႇႁႃႈလႆႈလႆႈၼႆႉ။ မၼ်းပေႃးမေႃႁႃလူး။ မီးဢေႃႈၼႃႇ။ မီးဢေႃႈ။ သီႇႁႃႈလႄႈဝႃႈ မီး ဢၼ်တၢင်းၼၼ်ႉ မီးၼမ်ႉဢေႈ။ ဢူဝ်ႈ ဢၼ်ၼၼ်ႉမီးၼမ်ႉ။ မၼ်းမီးဢၼ်ၼၼ်ႉၵေႃႈဝႃႈ။ ဢၼ်ၼႆႉတႃလီလႄႈၵေႃႈပၼ်ႁႃႉ။ ဢူဝ်ႈ တေဢဝ် မူင်းလီတူၵ်းဢႃႈ။ ဢိူဝ်ႈ ဢဝ်တူဝ်ၼႆႉပႆ ဢၼ်ၼႆႉပႆ ၶႂ်ႈတူဝ်ယႂ်ႇဝႆႉ။ ပဵၼ်မႆႉတိုၵ်ႉဢၼ်ၼၼ်ႉယဝ်ႉ မႆႉ ၶဝ်လူင်းၵႂႃႇႁွတ်ႈတႆးပုၼ်ႉၼၼ်ႉ ၶဝ်လူင်း ၶဝ်လႆႈၵိၼ်ဢိမ်ႇဢႃႈ။ ဢေႃႈ။ မႆႉယႂ်ႇ။ ဢိူဝ်ႈ မီးသၢမ်ၼႆႉလႃႈ။ ပိုတ်ႇဝႆႉၵွၼ်ႇ ပိုတ်ႇဝႆႉၵွၼ်ႇ။ ဢိုမ်း ပူႇလႆႈမီးဢႃႈ။